မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈ၊ ၶၢဝ်းယၢမ်း 10 မူင်း 50 ၼႃးထီးၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ ၶႃႈၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း ဢဝ်ငိုၼ်းတွင်း ဢိၵ်ႇၶွင်ၵိၼ်ယႃႈ မႃးၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၸိုင်ႈတႆးပွတ်းႁွင်ႇ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၸိုင်ႈတႆး RCSS ၸွႆႈၵၢၼ်ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS ပဵၼ်ပၢင်တိုၵ်းၵၼ် ထႅင်ႈဝၼ်းထီႉသွင် ၼႂ်းၸႄႈဝဵင်းၵျွၵ်ႉမႄး။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႂ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢမ်ႇဝႃႈတေပဵၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၶၢဝ်ႇၵူႈလွင်ႈလွင်ႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းလၢႆႉ ၵူတ်းသျႄးပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်းၼႆႉၼေႃႈ ဢဝ်ငိုၼ်းတွင်း ဢိၵ်ႇၶွင်ၵိၼ်ယႅမ်ႉ ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼင်ႇႁိုဝ်ပေႃးတေမီးႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ်ၼႆႉသေ သင်ၶၸဝ်ႈၼႂ်းတူင်ႇဝဵင်းၼမ်ႉၸၢင် လႄႈ ပေႃႈမႄႈၵူၼ်းမိူင်းဝဵင်းမူႇၸေႊ ဢဝ်ငိုၼ်းတွင်း ၶူဝ်းၶွင်ၸႂ်ႉတိုဝ်း ဢိၵ်ႇၶွင်ၵိၼ်ယႅမ်ႉ တင်းၼမ် မႃးၸွႆႈထႅမ်ပၼ် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းဝႆႉၼႂ်းၼႃႈတီႈၵုမ်းၵမ်။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 7 2020 လိူၼ် 8 လွင်ႈ 8 ၶမ်ႈ ပီတႆး 2114 ၼီႈ သင်ၶၸဝ်ႈ ၼႂ်းတူင်ႇဝဵင်းၼမ်ႉၸၢင် မီးၼမ်ႉၸႂ်ၸေႇတၼႃႇ ၽုၵ်ႇၸိုၼ်ႈၶၢဝ်သႂ်သေ ဢဝ်ၶူဝ်းၶွင်ၸႂ်ႉတိုဝ်းလႄႈ ၶွင်ၵိၼ်ယႅမ်ႉ မိူၼ်ၼင်ႇ ၽႃႈယၢင် 10 ၵဵၼ်၊ ၽူင်သၵ်ႉၶူဝ်း သၢမ်ထူင်၊ ၽၵ်းမီႇလႅင် ၼိုင်ႈထူင်၊ ၽၵ်းမီႇၶၢဝ် ၼိုင်ႈထူင်၊ ၼိူဝ်ႉပွမ် သွင်ထူင်၊ ၼမ်ႉမၼ်းၵိၼ် သွင်ပုင်း၊ ၵိူဝ် သၢမ်ပုင်း၊ ၽွင်ဝၢၼ် ၼိုင်ႈၽႃႇ၊ ၼမ်ႉထၢၼ် သွင်ထူင်၊ ၵျႃႇသၢၼ်ႇ သွင်ႁေႃႇ ဢိၵ်ႇတင်း ၶူဝ်းၶွင်ၵိၼ်ယႅမ်ႉ လၢႆလၢႆလွင်ႈ ၸွႆႈထႅမ်ပၼ် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းသဝ်းဝႆႉတီႈ ၼႂ်းၼႃႈတီႈၵုမ်းၵမ် တီႈၼိုင်ႈ ပိူဝ်ႈတႃႇႁႂ်ႈလႆႈပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၵႂႃႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 7 2020 ၶႃႈ၊ လိူၼ် 8 လွင်ႈ 13 လိူၼ် 8 လွင်ႈ 11 ၶမ်ႈၼႆႉၼေႃႈ ပီတႆး 2114 ၼီႈ လုင်းပွင်ၶိူဝ်းဝဵင်းမူႇၸေႊ ဢဝ် ၽူင်သၵ်ႉၶူဝ်း ၼိုင်ႈထူင်၊ ၼမ်ႉမၼ်းၵိၼ် ၼိုင်ႈပုင်းၼေႃႈ၊ ၶဝ်ႈသၢၼ် ၼိုင်ႈထူင်၊ ၶဝ်ႈသွႆး ဢိၵ်ႇတင်း ၶွင်ၵိၼ်ယႅမ်ႉ ထႅင်ႈလၢႆလၢႆလွင်ႈ လႄႈ ငိုၼ်းမၢၼ်ႈ 400,000 ပျႃး ပုၼ်ႈတႃႇသိုဝ်ႉၶူဝ်းၶွင်ၵိၼ်ယႅမ်ႉ မႃးၸွႆႈထႅမ်ပၼ် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းသဝ်းဝႆႉၼႂ်း ၸိုင်ႈတႆးပွတ်းႁွင်ႇၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း RCSS ၵေႃႈလႆႈတၢင်တူဝ် ၵေႃႉသိုၵ်းၵေႃႉႁၢၼ်ၶဝ်တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ထိုင် တီႈသင်ၶၸဝ်ႈလႄႈ ၽူႈမီးၼမ်ႉၸႂ်ၸေႇတၼႃႇၶဝ်ၵူႈၵေႃႉယူႇယဝ်ႉ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 2020 လိူၼ် 7 လပ်း ပီတႆး 2114 ၼီႈၼၼ်ႉၵေႃႈ ယိင်းၼွင်ႉလၢဝ် ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉႁူမ်ႈၸႂ်ၸိူဝ်ႉၸၢတ်ႈ ဢၼ်လႆႈတၢင်တူဝ် ၽူႈမီးၼမ်ႉၸႂ်ၸေႇတၼႃႇၶဝ်တင်းသဵင်ႈ ဢဝ်ၽႃႈတူမ်းသူပ်း 1000 ဢၼ်လႄႈ ဢဝ်ငိုၼ်းၶႄႇ 2500 ယွၼ်ႇ ဢိၵ်ႇတင်းငိုၼ်းမၢၼ်ႈ 235,000 ပျႃး ၸွႆႈထႅမ်ပၼ်တီႈမေႃႈယႃၾႆးပၢႆးယူႇလီ တပ်ႉသိုၵ်းၸိုင်ႈတႆး RCSS ဢၼ်မီးၼႂ်းၸႄႈတွၼ်ႈလႆႈလႅမ်လိူဝ်ၼၼ်ႉ ယႃႉဢဝ်ငိုၼ်းၶႄႇထႅင်ႈ 720 ယွၼ်ႇ ၸွႆႈထႅမ်ပၼ်တီႈၸုမ်းပွင်ၵၢၼ်ပၢႆးပိင်ႇၺႃႇ တပ်ႉသိုၵ်း RCSS ထႅင်ႈမိူၼ်ၵၼ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းၼႆႉၼေႃႈ ၸိုင်ႈတႆးပွတ်းၸၢၼ်းလႄႈပွတ်းႁွင်ႇၼႆႉၼေႃႈ ၸွႆႈထႅမ်ပၼ်တပ်ႉသိုၵ်းၸိုင်ႈတႆး RCSS ပွတ်းၸၢၼ်း ယဝ်ႉၵေႃႈ ဢၼ်မီးယူႇဝႆႉပွတ်းႁွင်ႇမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီထႅင်ႈလွင်ႈၼိုင်ႈၼႆၼေႃႈၶႃႈ။ မီးငိုၼ်းၵေႃႈၸွႆႈငိုၼ်းၼႆၼေႃႈ ဢမ်ႇမီးငိုၼ်းၵေႃႈ ၸွႆႈပၼ်ႁႅင်းၸႂ်ၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသွင်ၶႃႈ။ တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ ၸွႆႈၵၢၼ်ပေႃႈမႄႈၵူၼ်းမိူင်း လုမ်းလႃးတူၺ်းထိုင်ပၼ် ပၢႆးယူႇလီၵူၼ်းမိူင်း ဢၼ်ၼႂ်းၼႃႈတီႈၵုမ်းၵမ်။ ၽွင်းၶိင်ႇၶၢဝ်းႁိူဝ်ႉၶၢဝ်းၾူၼ်ၼႆႉ ပေႃႈမႄႈၵူၼ်းမိူင်း မီးလွင်ႈယၢပ်ႇၽိုတ်ႇ တႃႇၵႂႃႇႁႃယူတ်းယႃ ပၢႆးယူႇလီတူဝ်ၵဝ်ႇၵေႃႈ ပိူင်ၼိုင်ႈ မီးတၢင်းယၢပ်ႇၽိုတ်ႇ လွင်ႈၵႂႃႇမႃးၸွမ်း သူၼ်ႁႆႈၼႃး တၢင်ႇဝၢၼ်ႈၵေႃႈ ပိူင်ၼိုင်ႈသေ ၵေႃႈ သိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၵႂႃႇၸွႆႈထႅမ်ပၼ် ၸွမ်းၼင်ႇပွင်ပဵၼ်လႆႈယူႇယဝ်ႉ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 2020 လိူၼ် 8 လွင်ႈ 7 ၶမ်ႈ ပီတႆး 2114 ၼီႈ ၵူၼ်းမိူင်းလႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈၵၼ်ႁဵတ်းၶူဝ်တီႈၼိုင်ႈ ၼႂ်းပိုၼ်ႉတီႈဝဵင်းမိူင်းၼွင် ၸိုင်ႈတႆးပွတ်းၸၢၼ်း။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ မႃးယႃႉၽၢႆႇပၢႆးယူႇလီ တပ်ႉသိုၵ်းၸိုင်ႈတႆး RCSS လႆႈ လုမ်းလႃးယူတ်းယႃတူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ဢၼ်မီးဢႃႇယု 40 ထိုင် 81 ပီ ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ထႅင်ႈၽၢႆႇၼိုင်ႈသမ်ႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၵႂႃႇႁဵတ်းၸွႆႈပေႃႈမႄႈၵူၼ်းမိူင်း ၼႂ်းတူင်ႈၼႂ်းၼႃး ဢၼ်မီးၼႂ်းၼႃႈတီႈ RCSS ၵုမ်းၵမ်ဝႆႉၼၼ်ႉယူႇယဝ်ႉ ဝႃႈၼႆ။ ပေႃႈမႄႈၵူၼ်းမိူင်း ၸိူဝ်းမီးလွင်ႈယၢပ်ႇၽိုတ်ႇ ၼႂ်းၵၢၼ်ၽုၵ်ႇသွမ်ႈလႄႈ မႃးယွၼ်းတၢင်းၸွႆႈထႅမ် ဝႆႉတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼၼ်ႉၵေႃႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS တေၸွႆႈပၼ်ယူႇယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သိုၵ်းပေႃႈမႄႈၵူၼ်းမိူင်းၼႆႉၵေႃႈ ၸွင်ႇလူဝ်ႇၸွႆႈထႅမ်ပေႃႈမႄႈၵူၼ်းမိူင်းႁႃႉ ဢမ်ႇဝႃႈတေပဵၼ် ၵၢၼ်သင်ႇသဵမ်ႇဝႃႈၼႆၼေႃႈ ပေႃးပဵၼ် ထိုင်မႃးၶၢဝ်းၼႆႉၵေႃႈ ၶၢဝ်းႁိူဝ်ႉၶၢဝ်းၾူၼ်ၼႆၼေႃႈ ၶၢဝ်းၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉယဝ်ႉၼႆၼေႃႈ ၵူၺ်းလူဝ်ႇလႆႈတူၺ်းငဝ်းလၢႆးမၼ်းလီလီၶႃႈ။ ၵွပ်ႈဝႃႈ ႁဝ်းၶႃႈဢမ်ႇပႆႇၸႂ်ႈမိူင်းၵွၼ်းၶေႃၼႆၼေႃႈ ဢမ်ႇပႆႇလႆႈဢုပ်ႉပိူင်ႇႁင်းၶေႃလႄႈ ဢမ်ႇပႆႇလႆႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆၼေႃႈ။ ၵွပ်ႈၼၼ်လႄႈ ၼႃႈတီႈလႂ် ပွတ်ႇၽႆးလီၼႆၵေႃႈ လူဝ်ႇၵႂႃႇၸွႆႈႁႃႉ။ သင်ဝႃႈၼႃႈတီႈလႂ် ဢမ်ႇပေႃးလွတ်ႈၽေးၼႆၵေႃႈ ဢမ်ႇလူဝ်ႇၵႂႃႇၸွႆႈမိူၼ်ၵၼ်ၼႆၼေႃႈ။ ၵွပ်ႈဝႃႈ ၵူဝ်သိုၵ်းမၢၼ်ႈၶဝ် မႃးယႃႉမႃးၵဝ်း ပေႃႈမႄႈၵူၼ်းမိူင်းၼႆၵေႃႈ တေၺႃးတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ထႅင်ႈၼႆၼေႃႈ။ သင်ဝႃႈသိုၵ်းမၢၼ်ႈၶဝ် မႃးယႃႉမႃးၵဝ်းၼႆၼေႃႈ မိူၼ်ၼင်ႇ တီႈၸႄႈဝဵင်းၵျွၵ်ႉမႄး မိူဝ်ႈလိူၼ်ပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆၵေႃႈ သိုၵ်းမၢၼ်ႈၶဝ် တိုၵ်ႉမႃးယႃႉမႃးၵဝ်းဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၸင်ႇလႆႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းမၢၼ်ႈယိုဝ်းမၢၵ်ႇလူင်ၼႃႇ သႂ်ႇၼႂ်းဝၢၼ်ႈႁၢင်ႈၶိူင်ႈၼႆၼေႃႈ ဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄး။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 7 2020 ၶႃႈ မိူဝ်ႈယၢမ်းႁူဝ်ၶမ်ႈ 5 မူင်းပၢႆၼၼ်ႉၼႃႇ သိုၵ်းမၢၼ်ႈဢဝ်ၵွင်ႈလူင် 60 mm မႃးပွႆႇသႂ်ႇၼႂ်းဝၢၼ်ႈႁၢင်ႈၶိူင်ႈ ပွၵ်ႉၸၢၼ်းလႄႈ ယိုဝ်းၵွင်ႈဢွၼ်ႇထႅင်ႈ ယိုဝ်းၵႃႈပွင်ႇၵႃႈပဵၼ်ယဝ်ႉ မိူဝ်ႈလဵဝ်ၼႆၼေႃႈ။ မိူဝ်ႈၶၢဝ်းယၢမ်းဝၢႆးဝၼ်း 3 မူင်းပၢႆၼၼ်ႉၵေႃႈ သိုၵ်းမၢၼ်ႈလႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈပိုတ်းယိုဝ်းၵၼ်ထႅင်ႈ ႁိမ်းၸဝ်ႈမိူင်းႁၢႆးၵုၺ် ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈလၢတ်ႈၼႄ တီႈသိူဝ်ထိူၼ်ႇဝႃႈ ယၢမ်းၼႆႉ သိုၵ်းမၢၼ်ႈထႅမ်ၵူၼ်းၶဝ် ၶဝ်ႈမႃးထႅင်ႈ ၶဝ်တေမီးၽႅၼ်ၸိူင်ႉႁိုဝ် တႄႉဢမ်ႇႁူႉဝႃႈ ယိုဝ်းၵွင်ႈၼႂ်းဝၢၼ်ႈလႄႈ ပွႆႇမၢၵ်ႇသႂ်ႇၼႂ်းဝၢၼ်ႈ ၵူၼ်းဝၢၼ်ႈ ၵူဝ်ႁႄမူတ်းယဝ်ႉၶႃႈ ဝႃႈၼႆ။ ပၢင်တိုၵ်းၼႂ်းဝၼ်းမိူဝ်ႈၼႆႉတႄႉ လႆႈႁူႉဝႃႈ ၽၢႆႇၶဝ်လႅပ်ႈတေမၢတ်ႇၸဵပ်းယူႇ ဢမ်ႇယွမ်းၵဝ်ႈၵေႃႉလႄႈ တၢႆမွၵ်ႈသၢမ်ၵေႃႉ။ ၽၢႆႇၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ႁဝ်းတႄႉ ဢမ်ႇပဵၼ်သင် လွတ်ႈၽေးၵၼ်လီယူႇ ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 2020 မိူဝ်ႈဝႃးၼၼ်ႉၼႆၼေႃႈ ၶၢဝ်းယၢမ်းၵၢင်ၼႂ်လႃႈ 10 မူင်းၶိုင်ႈၼၼ်ႉၼႃႇ သိုၵ်းမၢၼ်ႈတပ်ႉ ၶလယ 101 လႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈပဵၼ်ပၢင်တိုၵ်းၵၼ် ၼႂ်းၵႄႈၵၢင်ဝၢၼ်ႈၵုင်းယွင်ႇ လႄႈ ဝၢၼ်ႈၼမ်ႉမေႃႇၽီလူးၼႃႇ ဢိူင်ႇလွႆၸွင်ႈ လႄႈ ၸႄႈဝဵင်းၵျွၵ်ႉမႄးသေ ႁဵတ်းႁႂ်ႈၵူၼ်းဝၢၼ်ႈ ဢမ်ႇတမ်းၸႂ်ၼိူဝ်ငဝ်းလၢႆးသေ လႆႈဢွၼ်ၵၼ်ငိူင်ႉဝႄႈပၢႆႈၽေး မႃးယူႇဝႆႉဝတ်ႉၵျွင်း ဝတ်ႉၵုင်းယွင်ႇ မွၵ်ႈ 50 ၵေႃႉၼႆယဝ်ႉ။ ၵမ်းလိုၼ်းသုတ်းတႄႉ ယွၼ်းႁႂ်ႈပီႈၼွင်ႉၵူၼ်းမိူင်း ဝႆႉၽၢၵ်ႇသတိၵၼ်ဢိတ်းၼိုင်ႈၶႃႈ။ ၽွင်းသိုၵ်းမၢၼ်ႈ ၶိုၼ်ႈၸွမ်းသွၵ်ႈႁႃ ပိုတ်ႇၼႃႈၸူး ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၸိူဝ်းၼၼ်ႉၼႃႇ တၢင်းႁဵတ်းသိုၵ်းမၢၼ်ႈၼႆႉ ပဵၼ်ၸိူင်ႉႁိုဝ်ၼႆၼၼ်ႉၼႃႇ ဢမ်ႇလၢတ်ႈၵေႃႈ တေႁူႉထိုင်ၵၼ်ယူႇ ဝႆႉၽၢင်ႉသတိၵၼ်ၼမ်ၼမ်ၶႃႈ။ သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းၵျွၵ်ႉမႄး ဝၼ်းထူၼ်ႈသွင် ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 7 2020 ၶႃႈ ၶၢဝ်းယၢမ်း 10 မူင်း 45 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈ မၢႆတပ်ႉ ၶလယ 101 ၸၵၶ မၢႆ 1 ဝဵင်းၵျွၵ်ႉမႄး ၼႆႉၼေႃႈ ၸႅၵ်ႇပဵၼ်ႁႅင်းသိုၵ်း တႃႇလၢႆၸုမ်းသေ ႁႅင်းသိုၵ်း ပိုတ်ႇၼႃႈသိုၵ်း ပိုတ်းယိုဝ်း ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ႁၢဝ်ႈႁႅင်းထႅင်ႈ တီႈၽၢႆႇတူၵ်းဝၢၼ်ႈၼမ်ႉႁၢင်ႈၶိူင်ႈ ၽၢႆႇဢွၵ်ႇဝၢၼ်ႈၼမ်ႉႁၢင်ႈၶိူင်ႈ ၼႆႉၼေႃႈ ၸႄႈဝဵင်းၵျွၵ်ႉမႄး ႁၢဝ်ႈႁႅင်းဝႃႈၼႆ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈၶဝ် လႆႈသိုပ်ႇ ၽိူမ်ႉထႅမ်ႁႅင်းသိုၵ်းၶဝ် ၽိုတ်ႉၶဝ်ႈဢိူမ်ႈၸမ်ပၢင်တိုၵ်း တီႈႁိမ်းဝၢၼ်ႈၼမ်ႉႁၢင်ႈၶိူင်ႈၼၼ်ႉထႅင်ႈဝႃႈၼႆ။ ယွၼ်ႉသဵင်ၵွင်ႈတႅၵ်ႇ ၸမ်ဝၢၼ်ႈလႄႈ ႁဵတ်းႁႂ်ႈပီႈၼွင်ႉၵူၼ်းဝၢၼ်ႈၼမ်ႉႁၢင်ႈၶိူင်ႈ လႆႈဢွၼ်ၵၼ် တိုၼ်ႇသၢၼ်ႇငိူင်ႉဝႄႈ ပၢႆႈမႃးသွၼ်ႈယူႇဝႆႉ တီႈဝတ်ႉၵျွင်းၼမ်ႉႁၢင်ႈၶိူင်ႈ တင်းၼမ်ၼႆယဝ်ႉ။ လႆႈႁူႉၸွမ်းငဝ်းလၢႆး ၶၢဝ်ႇၶိုတ်းတၼ်း ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ ၼႆႉၼေႃႈ။ ၼႆႉၵေႃႈ ဢိင်မႃးတီႈၶၢဝ်ႇၶွင် ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆး RCSS တင်းသိုၵ်းမၢၼ်ႈ ၼႆႉၼေႃႈ လႆႈပဵၼ်ပၢင်တိုၵ်းၵၼ် ထႅင်ႈဝၼ်းထီႉ 2 ၵေႃႈဝႃႈ ဝၼ်းထူၼ်ႈ 2 ၵေႃႈဝႃႈ တီႈၸႄႈဝဵင်းၵျွၵ်ႉမႄး ၼႆႉၼေႃႈ။ လႆႈႁူႉၶၢဝ်ႇမႃးဝႃႈ သိုၵ်းမၢၼ်ႈ မၢတ်ႇၸဵပ်းမွၵ်ႈၵဝ်ႈၵေႃႉ ၼႆႉၼေႃႈ ယဝ်ႉၵေႃႈ လူႉတၢႆၵႂႃႇ မွၵ်ႈသၢမ်ၵေႃႉၶႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈၼိုင်ႈတၢႆ ၵေႃႉၼိုင်ႈမႃး ဢမ်ႇၵူဝ်ၶႃႈ သိုၵ်းမၢၼ်ႈၼႆႉ ၼႆႉၼေႃႈ ၵေႃႈဝႃႈ ၶဝ်ဢမ်ႇၵူဝ်တၢႆ ၼႆႉၼေႃႈ တၢႆ 11 မႃး 21 ၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇဝႆႉသတိဝီႇရိယ လီလီသေလႄႈ ပႂ်ႉလီလီငၢမ်းငၢမ်းၶႃႈ ပႂ်ႉႁပ်ႉတွၼ်ႈသိုၵ်းမၢၼ်ႈၶဝ် ၼႆႉၼေႃႈ။ ဢဝ်သိုၵ်းမၢၼ်ႈၶဝ် ႁႂ်ႈပေႃးလႆႈပဵၼ်ၽုၼ်ႇ ၼႆႉၼေႃႈ သႂ်ႇပၼ်တူၼ်ႈမႆႉ ထိူၼ်ႇၶိူဝ်းပႃႇမႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆႉၼေႃႈ။ ၼင်ႇႁိုဝ် ထိူၼ်ႇၶိူဝ်းပႃႇမႆႉႁဝ်းၶႃႈ တေၶိုၵ်ႉၶႅမ်ႉၶိုၼ်ႈမႃးၶိုၼ်းမိူၼ်ၵဝ်ႇ ၼႆႉၼေႃႈ။ သင်ဝႃႈလႆႈၵိၼ် သိုၵ်းမၢၼ်ႈၶဝ်မႃးပဵၼ်ၽုၼ်ႇ ၼႆႉၼေႃႈ ပဵၼ်ၽုၼ်ႇပဵၼ်ပုၺ်ပၼ် ထိူၼ်ႇၶိူဝ်းပႃႇမႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ၼႆႉၵေႃႈပဵၼ်လွင်ႈလီ ၼႆႉၼေႃႈ။ ၵေႃႈဝႃႈ လႆႈၵိၼ်ပုၺ်လီဢႃႉ ထိူၼ်ႇၶိူဝ်းပႃႇမႆႉႁဝ်းၶႃႈ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ၼႆႉၼေႃႈ ပေႃႈမႄႈၵူၼ်းမိူင်း ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ် ပေႃႈထဝ်ႈပေႃႈၸၢၼ်း ၵေႃႈဝႆႉသတိၵၼ် ၼမ်ၼမ်ၶႃႈ။ မိူၼ်ၼင်ႇယၢမ်းလဵဝ် မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ ၼႂ်းၸႄႈဝဵင်းၵျွၵ်ႉမႄး ဢၼ်ၼႆႉၵေႃႈ လူဝ်ႇလႆႈဝႆႉသတိဝီႇရိယၵၼ်ၼမ်ၼမ် ၼႆႉၼေႃႈ။ ၵေႃႈဝႃႈ သိုၵ်းမၢၼ်ႈၵမ်ႇလမ်သႃႇ ၶိုၼ်ႈမႃးပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS ထႅင်ႈယဝ်ႉ ၼႆႉၼေႃႈ။ ပေႃးသုမ်း ပေႃးဢမ်ႇပေႉသိုၵ်း ၼႆႉၼေႃႈ သမ်ႉတေ ၵႂႃႇၶႃႈၵႂႃႇႁႅမ်ၵူၼ်းမိူင်းၵေႃႈ ၸၢင်ႈပဵၼ်လႆႈၶႃႈ။ မိူၼ်ၼင်ႇႁဝ်းၶႃႈႁၼ်မႃး မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉ ၼႆႉၼေႃႈ သိုၵ်းမၢၼ်ႈၵေႃႈ ဢဝ်ၵွင်ႈယိုဝ်းၵႂႃႇၵူႈၵူႈတၢင်း ၼႆႉၼေႃႈ ယိုဝ်းၵႂႃႇၼႂ်းဝၢၼ်ႈ ၵႂႃႇတႄႉၺႃးၵူၼ်းဝၢၼ်ႈၵူၼ်းမိူင်းၵေႃႈမီး ယိုဝ်းတၢႆၵူၼ်းဝၢၼ်ႈၵူၼ်းမိူင်းၵေႃႈ ယၢမ်ႈမီးမႃးယဝ်ႉ ၼႆႉၼေႃႈ။ ၼႆႉ ပီႈၼွင်ႉတႆးႁဝ်းၶႃႈ ဝႆႉသတိၵၼ်ၼမ်ၼမ် ၼႆႉၼႃႇ။ ၼႆႉၵေႃႈ လီလႆႈမႆႈၸႂ်ၸွမ်းတႄႉတႄႉၶႃႈ ပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်း ၸႄႈဝဵင်းၵျွၵ်ႉမႄး ယၢမ်းလဵဝ် ၼႆႉၼေႃႈ။ ဢေႃႈၶႃႈ ယွၼ်ႉပၢင်တိုၵ်း ၼႆႉၼေႃႈ ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၵေႃႈ လႆႈပၢႆႈၽေးသိုၵ်းသိူဝ် ၵေႃႈမီးဝႆႉတင်းၼမ်ၶႃႈ။ ဢမ်ႇဝႃႈတေပဵၼ် ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ၼႂ်းမိူင်းယၶႅင်ႇၵေႃႈ ယႃႇၸႃႉၵႂႃႇၸိူဝ်းၼႆႉ ၼႆႉၼေႃႈ။ မိူၼ်ၼင်ႇပီႈၼွင်ႉ ၸၢဝ်းၶိူဝ်းရူဝ်ႇႁိၼ်ႇၵျႃႇၶဝ်ၼႆႉၵေႃႈ ၵႂႃႇမီးယူႇဝႆႉတီႈမိူင်းဘင်ႇၵလႃးတဵတ်ႉ ၼႆႉၼေႃႈ မီးယူႇ 700,000 ပၢႆ ၼႆႉၼေႃႈ။ ယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁတ်းပွၵ်ႈမႃးၶိုၼ်း ၼႂ်းမိူင်း ၼႆႉၼေႃႈ။ ၵေႃႈဝႃႈ ၵူဝ်ဢမ်ႇလွတ်ႈၽေးလႄႈ ၵူဝ်မီးလွင်ႈႁူမ်ႇလူမ်ႈ ၼႆႉၼေႃႈ။ ဢေႃႈၶႃႈ လႄႈၼႃႇ ၶမ်ႈၶိုၼ်းၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇ ၼႆႉၼေႃႈ။ တေၵႂႃႇမႃးႁူပ်ႉမႃးၺႃးၵၼ် ထႅင်ႈဝၼ်းၼႃႈၶႃႈ။ သင်ဝႃႈ ပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ် ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ မႂ်ႇသုင်ၶႃႈ။